ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၵူၼ်းမိူင်းတႆးၶဝ် ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်းၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 6 ဝၼ်း လိူၼ်ထူၼ်ႈ 4 ပီ 2025 ၼႆႉၶႃႈ။ ႁူပ်ႉထူပ်းၸွမ်းၶၢဝ်ႇ ၸၢႆးၶမ်းလၢဝ် ၼႂ်းၶၢဝ်းယၢမ်းၵၢင်ၶမ်ႈၼႆႉၶႃႈၼေႃႈ။ ႁဝ်းၶႃႈတေလႆႈႁၼ် ၼႂ်းၶၢဝ်ႇၼႂ်းငၢဝ်း ၼိူဝ်ၾဵတ်ႉသ်ပုၵ်ႉ ၼိူဝ်ဢွၼ်ႇလၢႆးၶႃႈၼေႃႈ ၵေႃႈ ၶႂ်ႈႁွၼ်ႁႅင်းဝႆႉၶႃႈၼေႃႈ။ ဝၢၼ်ႈႁူဝ်ၼႃး ဝဵင်းမိူင်းၵိုင်ၼႆႉၶႃႈၼေႃႈ ဢၼ်ၼႆႉၵေႃႈ တပ်ႉသိုၵ်း SSPP ၶူဝ်းၶဵဝ်ဝၢၼ်ႈႁႆးၼႆႉၶႃႈၼေႃႈ လႆႈလိုပ်ႈပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈပၢႆႈၼႆႉၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၶူဝ်းၶဵဝ်ၼႆႉၵေႃႈ ပဵၼ်ၶိူင်ႈမိုဝ်းမၢၼ်ႈၼၼ်ႉ မႃးပၢၼ်သိုပ်ႇပၢၼ်ၶႃႈၼေႃႈ။ မႃးပၢၼ်သိုပ်ႇပၢၼ် မိူဝ်ႈ 1996 97 ဝၢႆးသေ ၶုၼ်သႃႇဝၢင်းၶိူင်ႈၸိူဝ်းၼၼ်ႉလႄႈသင် မိူဝ်ႈၶုၼ်သႃႇမီးယူႇၸိူဝ်းၼၼ်ႉလႄႈသင်ၼႆ မၢၼ်ႈၼႆႉ လိုပ်ႈ ၵူၼ်းဝၢၼ်ႈၵူၼ်းမိူင်းႁဝ်းပၢႆႈ ဝၢၼ်ႈဢွၼ်ႇဝၢၼ်ႈဢိတ်း ဢဝ်လိုပ်ႈၶဝ်ႈမႃးၸူးဝၢၼ်ႈလူင် ဢဝ်ၶဝ်ႈလိုပ်ႈၵူၼ်းဝၢၼ်ႈၵူၼ်းမိူင်းႁဝ်းၶႃႈ ပၢႆႈမႃးယူႇၼႂ်းဝဵင်းၸိူဝ်းၼႆႉၶႃႈၼေႃႈ။ တၢင်းၵုၼ်ႁိင်းၼႆႉၵေႃႈ ဢဝ်ပိူၼ်ႈတၢႆ ၼမ်ၼႃႇၶႃႈၼေႃႈ လေႃႉ 80 လမ်းပၢႆၸိူဝ်းၼႆႉၵေႃႈ တင်းၵူၼ်းတင်းဝူဝ်းဢဝ်တၢႆႁေ ဝူဝ်းၶဝ်ၵေႃႈယႃႉၵိၼ်ၼိူဝ်ႉမၼ်းၼႆၶႃႈၼေႃႈ။ မိူဝ်ႈ 1996 97 ၸိူဝ်းၼႆႉၶႃႈၼေႃႈ။ ၵမ်းၼႆႉၼႆၵေႃႈ SSPP ပႃႇတီႇမႂ်ႇသုင်ဝၢၼ်ႈႁႆးၼႆႉၵေႃႈဝႃႈ ၵူၼ်းဝၢၼ်ႈႁူဝ်ၼႃး ဝဵင်းမိူင်းၵိုင်ၼႆႉၼႆ ပဵၼ်ၸႂ်ၶူဝ်းလၢႆးၼႆၶႃႈဝႃႈၼႃႇ။ ဢဝ်ဢပျတ်ႈတၢင်းၽိတ်းဢၼ်ၼႆႉ ပူဝ်ႉသႂ်ႇၼိူဝ်ပေႃႈမႄႈပီႈၼွင်ႉၵူၼ်းမိူင်းသေလႄႈ လိုပ်ႈႁေႃႈပေႃႈမႄႈပီႈၼွင်ႉၵူၼ်းမိူင်းပၢႆႈၼႆၶႃႈၼေႃႈ။ တႃႇ 16 လင်ၼႆၶႃႈ။ ၼႂ်း 16 လင်ၼႆႉ ၶဝ်ဝႃႈပဵၼ်ၵူၼ်းၶူဝ်းလၢႆးၼႆဝႃႈၼႃႇ။ ၵွပ်ႈပိူဝ်ႈဝႃႈ ၼႂ်းလင်ႁိူၼ်း 16 လင်ၼၼ်ႉ ၵွပ်ႈပိူဝ်ႈဝႃႈ လုၵ်ႈၸၢႆးၶဝ်မႃးႁဵတ်းသိုၵ်းၼႂ်းၶူဝ်းလၢႆးၼၼ်ႉၶႃႈၵႂႃႇ။ ၶဝ်ဝႃႈပဵၼ်ၵူၼ်းၶူဝ်းလၢႆး။ ၶူဝ်းလၢႆးၼႆႉ ၶိုၼ်ႈမိူဝ်းမိူင်းတႆးပွတ်းႁွင်ႇ ၸဵမ်မိူဝ်ႈပီ 2006 ပုၼ်ႉၶႃႈလူးၼႃႇ။ တိုၼ်းမၼ်းၵေႃႈ ၼႃႈတီႈလၢႆးၶႃႈ မိူင်းၵိုင် ၵေးသီး ၸိူဝ်းၼႆႉ မၼ်းၵေႃႈပဵၼ်ၼႃႈတီႈၶူဝ်းလၢႆးယူႇ မႃးပၢၼ်သိုပ်ႇပၢၼ်ၶႃႈၼႃႇ ၸဵမ်မိူဝ်ႈပၢၼ်ၶုၼ်သႃႇပုၼ်ႉၶႃႈၼႃႇ။ ပွတ်းႁွင်ႇ မူႇၸေႊ ၼမ်ႉၶမ်းၼႆႉ သိုၵ်းၸဝ်ႈၶုၼ်သႃႇၶဝ် ၶိုၼ်ႈမိူဝ်းထိုင်ပွတ်းႁွင်ႇ မူႇၸေႊ ၼမ်ႉၶမ်းပုၼ်ႉ ႁိုင်ၼႃႇယဝ်ႉၶႃႈ။ ဝၢႆးသေၶုၼ်သႃႇဝၢင်းၶိူင်ႈၼႆႉၵေႃႈ တင်းမီးၸုမ်းၸဝ်ႈသိုၵ်းၸၢႆးယီႈၶဝ်ၸိူဝ်းၼႆႉၶႃႈၼေႃႈ။ ၸဝ်ႈသိုၵ်းၸၢႆးယီႈၶဝ်ၵေႃႈ ပဵၼ်လုၵ်ႈၼွင်ႉၸဝ်ႈၶၼ်းယွတ်ႈၶႃႈၼေႃႈ။ ၸဝ်ႈၶၼ်းယွတ်ႈၵေႃႈ တႅၵ်ႇဢွၵ်ႇၸဝ်ႈၶုၼ်သႃႇႁေ ၵႂႃႇတင်ႈငဝ်ႈငုၼ်းၶၢႆးသိမ်ႇၶႃႈၼႃႇ။ ၸိူဝ်းၼႆႉၼႆၵေႃႈ ၶၢႆးသိမ်ႇၶဝ် ၸိူဝ်းၼႆႉၵေႃႈ ပဵၼ်ၼႃႈတီႈၸဝ်ႈဢွင်ႇမျႃႉၶဝ် ၸဝ်ႈသိုၵ်းၸၢႆးယီႈၶဝ် မိူဝ်ႈလဵဝ် ၸဝ်ႈၸၢႆးယီႈၶဝ်ၵေႃႈ မႃးယူႇတီႈငဝ်ႈၸိုင်ႈလွႆတႆးလႅင်းၼေႃႈ တင်းၸဝ်ႈဢွင်ႇမျႃႉႁေ ၵွပ်ႈပိူဝ်ႈဝႃႈ မၢၼ်ႈဝၢင်းၶပ်ႉ တဵၵ်းတဵင်ႁႂ်ႈၶဝ်ဝၢင်းၶိူင်ႈပၼ်မၢၼ်ႈ ဝၢႆးသေၸဝ်ႈၶၼ်းယွတ်ႈသဵင်ႈၵၢမ်ႇၶႃႈၼေႃႈ။ ၶဝ်ၵေႃႈ ဢမ်ႇယွမ်းဝၢင်းၶိူင်ႈပၼ်မၢၼ်ႈၶႃႈၼေႃႈ။ ယဝ်ႉၵေႃႈ ၶဝ်ၵေႃႈမႃးႁူမ်ႈၸွမ်းၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆးႁဝ်းၶႃႈ RCSS ၶႃႈၼေႃႈ။ တီႈတႄႉမၼ်းၵေႃႈ ပိုၼ်ႉတီႈၸိူဝ်းၼႆႉၼႆၵေႃႈ ပဵၼ်ပိုၼ်ႉတီႈၶွင်ၸဝ်ႈၸၢႆးယီႈၶဝ် ၸဝ်ႈဢွင်ႇမျႃႉၶဝ်ၶႃႈၼေႃႈ။ ၸဝ်ႈၶုၼ်သႃႇၼႆႉၵေႃႈ ဢဝ်ဢဵၼ်ႁႅင်းသိုၵ်းၶိုၼ်ႈမိူဝ်းၵႂႃႇ ၸဵမ်မိူဝ်ႈပၢၼ်ႁဝ်းၶႃႈပႆႇၵိူတ်ႇၶႃႈၼေႃႈ။ ၵွပ်ႈပိူဝ်ႈသင်လႄႈ ၸဝ်ႈၶုၼ်သႃႇ ဢဝ်ဢဵၼ်ႁႅင်းၶိုၼ်ႈမိူဝ်းၵႂႃႇမိူင်းတႆးပွတ်းႁွင်ႇၼႆ ၵွပ်ႈပိူဝ်ႈဝႃႈ တပ်ႉသိုၵ်းဝၢၼ်ႈႁႆးၶူဝ်းၶဵဝ်ၼႆႉ မၼ်းႁၵ်းလင်တႆးႁဝ်းၶႃႈမႃးပၢၼ်သိုပ်ႇပၢၼ်ၶႃႈၼေႃႈ။ ၶႃႈႁဝ်းၵေႃႈ ယၢမ်ႈလၢႆႉသူတ်ႉ ယၢမ်ႈပၼ်တၢင်းႁူႉတၢင်းႁၼ် ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ မႃးၼပ်ႉပေႃးဢမ်ႇၶႂ်ႈလႆႈယဝ်ႉၶႃႈၼေႃႈ။ ၸဝ်ႈသိူဝ်ထႅၼ်ႈၶဝ် ႁၵ်းလင်ၸဝ်ႈၼွႆႉသေႃးယၼ်ႇတႃႉ ႁဝ်းၶႃႈလႆႈယိၼ်းၽူႈၶၢၼ်ပၢၵ်ႇ တၢင်းဝၢၼ်ႈႁႆး လၢႆႉသူတ်ႉမိူဝ်ႈၵၢင်ဝၼ်းၼႆႉဝႃႈႁိုဝ်ၶႃႈၵေႃႈ တပ်ႉသိုၵ်း ပႃႇတီႇမႂ်ႇသုင်ၸိုင်ႈတႆးႁဝ်းၶႃႈၼႆႉ တင်ႈၶိုၼ်ႈမႃး 1966 ၼႆၶႃႈၼႃႇ။ 1966 ၸဝ်ႈၼွႆႉသေႃးယၼ်ႇတႃႉ တင်ႈၶိုၼ်ႈမႃး လိူၼ်မေႇ 21 ဝၼ်း 1958 ၶႃႈၼႃႇ။ မၼ်းၸၢႆးလၢတ်ႈၸမ်ပႆႇမၢၼ်ႇၶႃႈၼႃႇ၊ ႁၢမ်ႈၶႂ်ႈလၢတ်ႈၵၢၼ်ဝၢၼ်ႈၵၢၼ်မိူင်း။ ၵူၺ်းၵႃႈ ပိူၼ်ႈၸၢင်ႈလၢတ်ႈဢဝ်ၶႃႈၼႃႇ။ လႆႈၵိၼ်ငိုၼ်းႁပ်ႉၸၢင်ႈပိူၼ်ႈဢဝ်၊ ပေႃးဢမ်ႇလၢတ်ႈၸိူင်ႉၼၼ်ၵေႃႈ ပိူၼ်ႈပၼ်ငိုၼ်းလိူၼ်ၶႃႈၼႃႇ။ ပေႃးဢမ်ႇလၢတ်ႈၸိူင်ႉၼၼ်ၵေႃႈ ပိူၼ်ႈသမ်ႉပၼ်ငိုၼ်းလိူၼ်။ ဢၼ်ၽိတ်းႁၢမ်ႈဢဝ်ႁဵတ်းဢၼ်ထုၵ်ႇၶႃႈၼေႃႈ၊ ဢၼ်ထုၵ်ႇႁၢမ်ႈဢဝ်ႁဵတ်းဢၼ်ၽိတ်း။ မိူၼ်ၸိူင်ႉႁဝ်းၶႃႈၸိူဝ်းၼႆႉတႄႉၵေႃႈ ႁဝ်းဢမ်ႇလႆႈၵိၼ်ငိုၼ်းလိူၼ်ငိုၼ်းလၢဝ် တီႈတပ်ႉသိုၵ်းၸိုင်ႈတႆး CDF သင်ၶႃႈၼႃႇ။ ႁဝ်းၶႃႈၵေႃႈပဵၼ်ၵူၼ်းမိူင်းထမ်ႇမတႃႇ ႁဝ်းၶႃႈၵေႃႈတူၺ်းဝႃႈ တပ်ႉသိုၵ်းဢၼ်လႂ်ႁဵတ်းတွၼ်ႈတႃႇၸိူဝ်ႉၸၢတ်ႈဝၢၼ်ႈမိူင်းၸိူဝ်ႉၶိူဝ်း တပ်ႉသိုၵ်းဢၼ်လႂ်လႄႈ ဢဝ်ၸိူဝ်ႉၸၢတ်ႈဝၢၼ်ႈမိူင်းၸိူဝ်ႉၶိူဝ်း ႁဵတ်းၶေႃႈဢၢင်ႈႁႂ်ႈလႆႈႁႃၵိၼ်ၼိူဝ်ၸိူဝ်ႉၸၢတ်ႈႁဝ်းၼႆ ႁဝ်းၶႃႈၵေႃႈ မီးသမွင် မီးပၢႆးဝူၼ်ႉ မီးဢွၵ်းဢေႃမေႃထတ်းသၢင်ယူႇၶႃႈၼေႃႈ။ မိူဝ်ႈ 1958 လိူၼ်မေႇ 21 ဝၼ်းၼႆႉၼႆ ၸဝ်ႈၼွႆႉသေႃးယၼ်ႇတႃႉ ပဵၼ်ပီႈၼွင်ႉၵူၼ်းထုင်ႉမၢဝ်းၶႃႈၼႃႇ ပဵၼ်ၸိူဝ်ႉႁိူဝ်ႇငိုၼ်းၶိူဝ်းသၢႆၸဝ်ႈၾႃႉထုင်ႉမၢဝ်းႁဝ်းၶႃႈ လႆႈမႃးၶိုၼ်ႈပၢင်ၵုမ်လူင် တီႈၸဝ်ႈၾႃႉမိူင်းယႆၶႃႈၼေႃႈ။ ၸဝ်ႈၾႃႉမိူင်းယႆ ၸဝ်ႈၾႃႉလၢႆးၶႃႈ ၸဝ်ႈၾႃႉမိူင်းၵိုင်ၶဝ် ပိူၼ်ႈႁဵတ်းပၢင်ၵုမ်သေလႄႈ မၢၼ်ႈၼႆႉ မၼ်းဢွၵ်ႇမိူင်းႁဝ်းၵႂႃႇယဝ်ႉ ႁဝ်းလူဝ်ႇလႆႈၶွတ်ႇၽွတ်ႈတပ်ႉသိုၵ်းၸိုင်ႈတႆးၶိုၼ်ႈမႃးယဝ်ႉၼႆ။ ၵမ်းၼႆႉ ၼႂ်းပၢင်ၵုမ်ၼၼ်ႉ သမ်ႉမီးဝႆႉၽႂ်ၼႆ မီးၸဝ်ႈၼွႆႉသေႃးယၼ်ႇတႃႉ။ ၸဝ်ႈၼွႆႉသေႃးယၼ်ႇတႃႉၼႆႉ ပဵၼ်ပီႈၼွင်ႉတႆးမၢဝ်းႁဝ်းၶႃႈၵမ်းလဵဝ်ၶႃႈၼေႃႈ၊ ပဵၼ်ၵူၼ်းထုင်ႉမၢဝ်း ၵူၼ်းပွတ်းႁွင်ႇၵမ်းလဵဝ်ၶႃႈ။ ပေႃးဝႃႈၸဝ်ႈၼွႆႉသေႃးယၼ်ႇတႃႉၼႆႉ ပဵၼ်ၽူႈတီႈယၢမ်ႈႁၢပ်ႇၵၢၼ်သိုၵ်းမႃး ယၢမ်ႈတိုၵ်းသိုၵ်းတိုၵ်းသိူဝ်မႃးၼႆလႄႈ ၸဝ်ႈၾႃႉႁဝ်းၶဝ် ၵူႈၸဝ်ႈၸဝ်ႈၵေႃႈ ပိူၼ်ႈဢဝ် ႁႂ်ႈၸဝ်ႈၼွႆႉသေႃးယၼ်ႇတႃႉၼႆႉ ဢဝ်ပုၼ်ႈၽွၼ်း ၵေႃႇတင်ႈတပ်ႉသိုၵ်းၶိုၼ်ႈမႃး။ မၼ်းၸဝ်ႈၵေႃႈ ႁွင်ႉဢဝ်တင်းၵူၼ်းၸဵတ်းၵေႃႉ လူင်းမႃးပွတ်းၸၢၼ်းၵၼ်ၼေႃႈ၊ မႃးၸူးတင်းၵူၼ်းမိူင်းပၼ်ႇ လူင်းမႃးၽႅဝ်မိူင်းပၼ်ႇ ႁႂ်ႈမႃးၶွတ်ႇၽွတ်ႈဢဵၼ်ႁႅင်းတီႈမိူင်းပၼ်ႇၼႆႉ ထႅင်ႈလႆႈၵူၼ်း 31 ၵေႃႉ ၵိၼ်ၼမ်ႉသဵတ်ႈၸႃႇၵၼ် တီႈႁူၺ်ႈပူႇမိူင်းတူၼ်ၵၼ်ၼေႃႈ။ ဝၢႆးမႃးၼႆႉ ၸဝ်ႈသိူဝ်ထႅၼ်ႈၶဝ် လုၵ်ႉတီႈမိူင်းယၢင်ႇၵုင်ႇပုၼ်ႉၶိုၼ်ႈမႃးၶႃႈ။ ၸဝ်ႈသိူဝ်ထႅၼ်ႈ ၸဝ်ႈသိူဝ်လဵၼ်း ၸဝ်ႈသိူဝ်ဝၢႆႇ ၸဝ်ႈသိူဝ်ဢီႈသင်လၢႆလၢႆ ဢမ်ႇႁူႉၶႃႈၼႃႇ ၼမ်မႃးၼမ် လုၵ်ႉတၢင်းယၢင်ႇၵုင်ႇပုၼ်ႉၶိုၼ်ႈမႃးႁေလႄႈ ဝုၼ်ၸဝ်ႈဢူးၼႃႇတေႇၵိင်ႇတႃႉ ဢၼ်ဝႃႈၼႆႉ ဝုၼ်ၸဝ်ႈတႆး ယူႇတီႈၵျွင်းတႆးတႃႈၵုင်ႈပုၼ်ႉ သူင်ႇၶဝ်ၶိုၼ်ႈမႃး ႁႂ်ႈမႃးႁဵတ်းသိုၵ်းၼႂ်းၸဝ်ႈၼွႆႉႁေလႄႈ တိုၵ်းၽိုၼ်ႉဢဝ်ၶိုၼ်းမၢၼ်ႈ ဢဝ်ၶိုၼ်းမိူင်းတႆးၼႆဝႃႈၼႃႇ။ ၵမ်းၼႆႉ ၸဝ်ႈသိူဝ်ထႅၼ်ႈၶဝ်မႃးႁဵတ်းသိုၵ်းၼႂ်းၸဝ်ႈၼွႆႉ ၽိူဝ်ႇ 1960 မႃးၼႆႉ ထဵင်ၵၼ်တင်းၸဝ်ႈၼွႆႉၶႃႈၼေႃႈ။ ၼႂ်းတပ်ႉပၢင်တွင်းမိူင်းၽၢင်ၼႆႉ မီးပၢင်ၵုမ်ႁေလႄႈ ထဵင်ၵၼ် ဢမ်ႇတူၵ်းလူင်းၵၼ်လႆႈႁေ ၶဝ်ဝႃႈ ၸဝ်ႈၼွႆႉၼႆႉ ၵူၼ်းဢမ်ႇဢွင်ႇလိၵ်ႈဢွင်ႇလၢႆး ဢမ်ႇဢွင်ႇၵျွင်း ဢမ်ႇမီးပိင်ႇၺႃႇ ဢမ်ႇမီးတၢင်းမေႃသင်။ ႁဝ်းၼႆႉ ႁဝ်းပဵၼ်လုၵ်ႈၼုမ်ႇၵူၼ်းမိူင်းတႆး ႁဝ်းတေတႅၵ်ႇဢွၵ်ႇၸဝ်ႈၼွႆႉၵႂႃႇယဝ်ႉၼႆ တႅၵ်ႇဢွၵ်ႇၸဝ်ႈၼွႆႉၵႂႃႇၶႃႈၼႆၼႃႇ။ ႁၵ်းလင်ၸဝ်ႈၼွႆႉ တႅၵ်ႇဢွၵ်ႇၸဝ်ႈၼွႆႉၵႂႃႇ သမ်ႉၶိုၼ်းၵႂႃႇတင်ႈတပ်ႉတႃႈတွၼ်းမိူင်းၽၢင်ဝႃႈႁေ ၵမ်းၼၼ်ႉၼႃႇ။ ပေႃးၵႂႃႇတင်ႈတပ်ႉတႃႈတွၼ်းမိူင်းၽၢင်ယဝ်ႉၼႆ သမ်ႉဢဝ်ဢဵၼ်ႁႅင်းႁေ မႃးယိုဝ်းၸဝ်ႈၼွႆႉၶိုၼ်း မႃးယိုဝ်းၸဝ်ႈၼွႆႉၶဝ် တၢင်းပၢင်မႂ်ႇသုင်ၸိူဝ်းၼႆႉၶႃႈ တၢင်းတပ်ႉပၢင်တွင်းၼႆႉၼႃႇ သမ်ႉယိုဝ်းတီႈလႅၼ်လိၼ်တႆးထႆးဢႃႈ။ ၵမ်းၼႆႉ ထႆးၶဝ်ၵေႃႈဝႃႈ သူမႃးယိုဝ်းၵၼ်တီႈလႅၼ်လိၼ်ႁဝ်းၼႆႉ ႁဝ်းဢမ်ႇၵျိူၵ်ႈ ပေႃးသူဢမ်ႇၵိုတ်းဢမ်ႇလိုဝ်ႈၵေႃႈ ႁဝ်းတေဢဝ်ၶိူင်ႈမိၼ်မၢင်သူဢဝ်ၼႆ။ ၵမ်းၼႆႉ ၶဝ်ၵေႃႈၵူဝ်ထႆးၼႆၵေႃႈ သုတ်ႇမိူဝ်းၵႂႃႇတၢင်းမိူင်းပၼ်ႇ မိူဝ်းယိုဝ်းၵၼ်တၢင်းမိူင်းပၼ်ႇထႅင်ႈၼႃႇၼႃႇ။ မိူဝ်းတႃႇပၼ်ၵၼ်တင်း လၢၼ်ႉၼႆႉ ပုင်ႇၸၼ်ႉ ႁူၺ်ႈၸွႆး လၢတ်ႈၼႆႉၼႆ ၵေႃႈဢမ်ႇပေႉၸဝ်ႈၼွႆႉၶဝ်ၶႃႈၼေႃႈ။ ၶိုၼ်းထွႆႁူၼ်လင် ၶိုၼ်းမိူဝ်းၵႂႃႇတၢင်းဝၢၼ်ႈႁႆးပုၼ်ႉၼေႃႈ။ ၽိူဝ်ႇ 1970 မႃးၼႆႉၼႃႇ 1970 မႃးၼႆႉ ဢဝ်ဢဵၼ်ႁႅင်းလူင်းမႃးထႅင်ႈ မႃးတိုၵ်းၸဝ်ႈၼွႆႉၶဝ်ဢမ်ႇပေႉ။ ၽိူဝ်ႇ 1972 ၼႆႉ ၵႂႃႇႁွင်ႉဝႃႉပၢင်သၢင်းလူင်းမႃးၶႃႈၼေႃႈ။ ႁၼ်ပီႈၼွင်ႉဝႃႉၶဝ် ၵႂႃႇႁူမ်ႈၶွမ်ႇမိဝ်ႇၼိတ်ႉမိူင်းၶႄႇ ႁဝ်းၵေႃႈၵႂႃႇႁူမ်ႈၶွမ်ႇမိဝ်ႇၼိတ်ႉထႅင်ႈ ၵႂႃႇယွၼ်းဢဵၼ်ႁႅင်းၵွင်ႈၵၢင်ႇလၢၵ်ႈၼၢၵ်ႈမႃး တႃႇ 2000 လဝ်းၶႃႈ။ 2000 လဝ်းလႄႈ တင်းပီႈၼွင်ႉဝႃႉၶဝ် ဢွၼ်ၵၼ်လူင်းမႃးပွတ်းၸၢၼ်းၶႃႈ။ မႃးတိုၵ်းၸဝ်ႈၵွၼ်းၸိူင်းၶဝ် မႃးတိုၵ်းၸဝ်ႈၶုၼ်သႃႇၶဝ် ႁဵတ်းၼႆၶႃႈၼႃႇ။ ႁဵတ်းၼၼ်ႁေလႄႈ ၵမ်းၼႆႉ မႃးတိုၵ်းၵႂႃႇတိုၵ်းမႃးၼႆၵေႃႈ ၽႂ်ဢမ်ႇပေႉ ၽႂ်ဢမ်ႇၵၢၼ်ႉၽႂ်။ ၵမ်းလိုၼ်းသုတ်းမႃး ၸဝ်ႈၵွၼ်းၸိူင်းလႄႈ ၸဝ်ႈၶုၼ်သႃႇၶဝ်ၼႆႉ ႁူမ်ႈၵၼ်ယဝ်ႉၼႆ ဢဵၼ်ႁႅင်းၶဝ်ယႂ်ႇ ၶိုၼ်းလိုပ်ႈတိုၵ်းၶိုၼ်းၶႃႈ။ ၶိုၼ်းလိုပ်ႈတိုၵ်း ပၵပ ၶွမ်ႇမိဝ်ႇၼိတ်ႉ မိူၼ်ၸိူင်ႉၼင်ႇ ဝၢၼ်ႈႁႆးၶဝ် ဝႃႉၶဝ်ၸိူဝ်းၼႆႉ လိုပ်ႈတင်ႈတႄႇ သၼ်လဵၼ်း ပၢင်လူင်ၼႆႉ ၶိုၼ်ႈမိူဝ်းၵႂႃႇတၢင်းလၢႆးၶႃႈ မိူင်းၵိုင် မိူဝ်းၵႂႃႇတၢင်းမိူင်းႁႃႈ မိူင်းႁႅမ်းပုၼ်ႉ ဝႃႉၶဝ်ၶၢမ်ႈၶူင်းၵႂႃႇမူတ်းၶႃႈၼႃႇ။ တင်ႈတႄႇၼၼ်ႉမႃးၼႆႉ ၶုၼ်သႃႇၼႆႉ ဢဝ်ဢဵၼ်ႁႅင်းႁႅဝ်လႄႈ ၽိုတ်ႉၶိုၼ်ႈမိူဝ်းမိူင်းတႆးပွတ်းႁွင်ႇပုၼ်ႉ မိူဝ်းၽႅဝ်ၵႂႃႇၼႄၸပ်းမိူင်းတႆးပွတ်းႁွင်ႇ ၽႅဝ်ၵႂႃႇမူႇၸေႊ ၼမ်ႉၶမ်း။ မႂ်ႇသုင်ၶႃႈ ပီႈၸၢႆးလီၶႃႈၼေႃႈ။ ပီႈၸၢႆးလီႁဝ်း ၸၢတ်ႈတီႈမိူင်းၵျွတ်ႈၶႃႈၼေႃႈ၊ မိူင်းၵျွတ်ႈ မိူင်းတေႃႉ မိူင်းထႃး မိူဝ်ႈၵူႈပွၵ်ႈၼႆႉ ပေႃးတၼ်းမိူင်းတႆးၵွၼ်းၶေႃၼႆၶႃႈၼေႃႈ၊ ပီႈၸၢႆးလီႁဝ်းၶႃႈ ဝႃႈၵၼ်ၼႃႇ။ မိူဝ်ႈလဵဝ်မႃးတႄႉၵေႃႈ ပဵၼ်မိူင်းဝႃႉၽွမ်ႉႁူမ်ႈၵၼ်ပႅတ်ႈသေဢဝ်ၶႃႈၼေႃႈ။ ႁဵတ်းၼၼ်ၼႆလႄႈ ၵမ်းၼႆႉၶဝ်ၵေႃႈ တိုၵ်းၵၼ် ၵေႃႈ ဢမ်ႇပေႉၶုၼ်သႃႇၶႃႈၼေႃႈ၊ ဢမ်ႇပေႉၸဝ်ႈၵွၼ်းၸိူင်းၶဝ် ဢမ်ႇပေႉၸဝ်ႈၵၢၼ်းၸဵတ်းၶဝ်။ ဝၢႆးမႃးၼႆႉ ၸဝ်ႈၶုၼ်သႃႇၶဝ်ၵေႃႈ ဢဵၼ်ႁႅင်းယႂ်ႇၶိုၼ်ႈ ယႂ်ႇၶိုၼ်ႈတိၵ်းတိၵ်းၶႃႈၼႃႇ။ ၵမ်းလိုၼ်းသုတ်းမႃးၼႆႉ ၶုၼ်သႃႇၼႆႉ သမ်ႉၺႃးၶေႃႈၵၢဝ်ႇႁႃ ဢၼ်ၼိုင်ႈၵေႃႈ ပဵၼ်ၶုၼ်ႁေႃၶမ်းယႃႈၽိၼ်ႇၼႃႇ၊ ဢမေႇရိၵၢၼ်ႇၶဝ်ၵေႃႈ ၶႂ်ႈလႆႈတူဝ်ၶုၼ်သႃႇ ၵွပ်ႈပိူဝ်ႈဝႃႈ ၶုၼ်သႃႇၵေႃႈ သမ်ႉႁဵတ်းယႃႈၽိၼ်ႇၶၢႆယူႇတႄႉၶႃႈၼေႃႈ။ ၽႂ်ၺွပ်းလႆႈတူဝ်ၶုၼ်သႃႇၼႆႉ တေပၼ် 2 လၢၼ်ႉတေႃႇလႃႇဢမေႇရိၵၢၼ်ႇၼႆၶႃႈၼႃႇ။ ၵမ်းၼႆႉ ၽႂ်ၵေႃႈၶႂ်ႈလႆႈၶႃႈ ငိုၼ်း 2 လၢၼ်ႉတေႃႇလႃႇဢမေႇရိၵၢၼ်ႇၼႆႉ ထႆးၶဝ်ၵေႃႈတေၺွပ်း မၢၼ်ႈၵေႃႈတေၺွပ်းႁႂ်ႈၼႆ။ ၶုၼ်သႃႇၼႆႉ မၼ်းဝူၼ်ႉၵႂၢင်ႈ ဝူၼ်ႉသင်မႃးသင်ၶႃႈၼႃႇ။ ၵမ်းၼႆႉ ပေႃးဝႃႈ ဢမေႇရိၵၢၼ်ႇၼႆႉ မၼ်းပဵၼ်မိူင်းမႁႃႇဢမ်းၼၢတ်ႈၶႃႈလူးၼႃႇ၊ မၼ်းႁဵတ်းယႃႈၽိၼ်ႇၽိူၵ်ႇ ႁေးရူးဢိၼ်း မၼ်းၽိတ်းပၵ်းပိူင်ၵမ်ႇၽႃႇ။ ၶေႃႈထီႉသွင်မႃးၼႆႉ ၸဝ်ႈၵၢၼ်းယွတ်ႈတႅၵ်ႇဢွၵ်ႇၸဝ်ႈၶုၼ်သႃႇၵႂႃႇ။ ယွၼ်ႉပိူဝ်ႈသင်လႄႈ ၸဝ်ႈၵၢၼ်းယွတ်ႈတႅၵ်ႇဢွၵ်ႇၵႂႃႇၼႆ ၵွပ်ႈပိူဝ်ႈဝႃႈ ၸဝ်ႈၶုၼ်သႃႇၼႆႉသမ်ႉ ဢၼ်မၼ်းတူၺ်းလုၵ်ႈၼွင်ႉတၢင်းတႂ်ႈမၼ်းလီလီ၊ လုၵ်ႈၼွင်ႉတၢင်းတႂ်ႈမၼ်း ပေႃးပဵၼ်ၸၢဝ်းၶႄႇ ၵႂႃႇၺွပ်းမႃးသွၼ်ၵၢၼ်တၢၼ်ႇတၢၼ်ႇၵေႃႈ ယုၵ်ႉပဵၼ်ၸၼ်ႉႁူဝ်ႁၢၼ်ႁူဝ်သိုၵ်း ဢုပ်ႉပိူင်ႇၵူၼ်းၼၼ်ႉၵႂႃႇႁႂ်ႈၼႆတိ။ ၵမ်းၼႆႉ ပေႃးပဵၼ်တႆးႁဝ်း ႁဵတ်းမႃးပဵၼ် 9 ၶူပ်ႇ 10 ပီ ဢမ်ႇတွၼ်ႉလႆႈၶိုၼ်ႈၸၼ်ႉႁေပွၵ်ႈႁႂ်ႈၼႆ။ ၵမ်းၼႆႉ ပေႃးတႆးလႄႈၶႄႇၽိတ်းၵၼ် ပေႃးတႆးသမ်ႉဢဝ်တၢႆပႅတ်ႈ ၶႄႇသမ်ႉဢဝ်ယဝ်ႉလၢႆယဝ်ႉလီႁႂ်ႈၼႆ။ တၢင်းႁူဝ်မိူင်းၼႆႉ မီးပႃႇႁဵဝ်ႈၶွၼ်ႉထုပ်ႉ ဢၼ်ဝႃႈၼၼ်ႉၶႃႈၼႃႇ။ ပေႃးတႆးႁဝ်းမီး ဢပျၢတ်ႈတၢင်းၽိတ်းမႃး ၸႂ်ႉမၼ်းၶုတ်းလုၵ်းၶႅဝ်လႄႈ ပေႃးၶုတ်းလုၵ်းယဝ်ႉ ႁႂ်ႈၼွၼ်းၼင်ႈၼိူဝ်ၽင်ႇလုၵ်းၶႅဝ်လႄႈ ပေႃႉၵွင်ႈၵွင်ႈတူၵ်းလုၵ်းၵႂႃႇႁႂ်ႈၼႆ။ ဢၼ်ၼၼ်ႉ မၼ်းပဵၼ်တၢင်းမိူၵ်ႈမႂ်ႈၶွင်ၶုၼ်သႃႇ။ ဢၼ်တီႈၶဝ်ႁဵတ်းၼႆႉ သမ်ႉႁဵတ်းလပ်ႉလပ်ႉၶႃႈ၊ ႁွင်ႉမႃးၵူၼ်းၵူႈၵေႃႉ တဵမ်ၵူၼ်းမိူင်းၵူၼ်းသိုၵ်းမႃးတူၺ်း ၼင်ႇႁိုဝ်ပိူၼ်ႈပေႃးတေလၢပ်ႇ ၼင်ႇႁိုဝ်ပိူၼ်ႈပေႃးတေဢမ်ႇႁတ်းႁဵတ်းၼၼ်ႉၶႃႈၼႃႇ။ ႁဵတ်းၼႆ ၸဝ်ႈၵၢၼ်းယွတ်ႈၶဝ်ၵေႃႈ ပဵၼ်ၽူႈမီးပိင်ႇၺႃႇ ပဵၼ်လွၼ်ႇၵျွင်းတၵ်ႉၵတူဝ်ႇၶႃႈၼႃႇ၊ ပိူၼ်ႈၵေႃႈမီးပၢႆးဝူၼ်ႉ။ ၶုၼ်သႃႇၼႆႉ မၼ်းႁၵ်ႉၶႄႇ မၼ်းၸင်းတႆးလူင်၊ ပေႃးပဵၼ်ၸိူင်ႉၼႆ ႁဝ်းလူဝ်ႇတႅၵ်ႇဢွၵ်ႇမၼ်းၵႂႃႇၼႆ။ ၸဝ်ႈၵၢၼ်းယွတ်ႈၵေႃႈ မၼ်းၵေႃႈ သူၼ်းတုမ်တႆးၵေႃႉတႆးသေႈ မၼ်းပိုတ်ႇၽုၺ်ႇၼႄဝႃႈ ၸဝ်ႈၶုၼ်သႃႇၼၼ်ႉႁႂ်ႈၼၼ်ႉၼႆ။ တႆးႁဝ်းၵေႃႈ လႄႈတင်းၶႄႇၼႆႉၵေႃႈ မီးၸႂ်မၢတ်ႇမၢင်ၵၼ်ၶိုၼ်ႈမႃး၊ ဢမ်ႇယုမ်ႇၸႂ်ၼိူဝ်ၵၼ်ၶိုၼ်ႈမႃး၊ ဢမ်ႇဝႆႉၸႂ်ၼိူဝ်ၵၼ်ၶိုၼ်ႈမႃး ႁႂ်ႈၼႆၵေႃႈ ၵမ်းလိုၼ်းသုတ်းမႃး ၸဝ်ႈၵၢၼ်းယွတ်ႈၼႆႉ တႅၵ်ႇဢွၵ်ႇၶုၼ်သႃႇၵႂႃႇ မိူဝ်းတၢင်းၶၢႆးသိမ်ႇၶႃႈၼေႃႈ ငဝ်ႈငုၼ်း မိူဝ်းငဵင်းၶျၢမ်းယေး တၢင်းမၢၼ်ႈတီႈပုၼ်ႉ။ ႁဵတ်းၼၼ်ႁေ ၵမ်းၼႆႉၼႆ ၸဝ်ႈၶုၼ်သႃႇၼႆႉၵေႃႈ ထၢတ်ႈၸႂ်မၼ်းတူၵ်းၶႃႈၼေႃႈ။ ဝူၼ်ႉသင်ႇမႃးသင်ႇဢဝ် တၢင်းၼွၵ်ႈမိူင်းၵေႃႈ ပိူၼ်ႈတေၺွပ်းတူဝ်မၼ်းထႅင်ႈလွင်ႈၼိုင်ႈၵေႃႈ ၸဝ်ႈၵၢၼ်းယွတ်ႈတႅၵ်ႇဢွၵ်ႇၵႂႃႇႁေၼႆၵေႃႈ ဢဵၼ်ႁႅင်းမၼ်းယုပ်ႈယွမ်းၵႂႃႇ တင်းၼမ်တင်းလၢႆၼႆၵေႃႈ ဝူၼ်ႉသင်ႇမႃးသင်ႇၼႆ ဝၢင်းၶိူင်ႈပၼ်မၢၼ်ႈၵႂႃႇၶႃႈ။ ဢဵၼ်ႁႅင်း 30,000 ပၢႆၼႆႉ ၽၢႆႇၼႂ်းလိူၼ်လဵဝ်ၼႆႉ ၵွႆၶီႈလိင်းတူၼ်းမူတ်းၶႃႈၼေႃႈ။ ၵၢၼ်ၸူႉသိုၵ်းမႃး ၶၢဝ်းတၢင်း 10 ပီ 20 ပီၼႆႉၶႃႈၼႃႇ။ ႁဵတ်းၼၼ်ၼႆလႄႈ ၵမ်းၼႆႉ ၽိူဝ်ႇဝႃႈ ၸဝ်ႈၶုၼ်သႃႇ ဝၢင်းၶိူင်ႈၵႂႃႇယဝ်ႉၼႆ ဢၼ်ဝႃႉၶဝ်ၸိူဝ်းၼႆႉၵေႃႈ ထူဝ်းသိုၵ်းၶဝ်ႈၼႂ်းပိုၼ်ႉတီႈၶုၼ်သႃႇမူတ်းမူတ်းၶႃႈ။ ၶဝ်ၼႅတ်ႈဢဝ်တီႈယူႇတီႈသဝ်း မူတ်းမူတ်းၶႃႈၼႃႇ။ ၵမ်းၼႆႉ ၵတ်ႉၵႃႈတင်းမီး ၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းႁဝ်းၶႃႈ ဢဝ်ဢဵၼ်ႁႅင်းလုၵ်ႈၼွင်ႉ 200 ပၢႆ ၶၢမ်ႈၶူင်းမိူဝ်းမိူင်းတႆးပွတ်းႁွင်ႇ မိူဝ်းၵႂႃႇတၢင်းဝၢၼ်ႈႁႆး မိူဝ်းယွၼ်းႁူမ်ႈတၢင်းဝၢၼ်ႈႁႆး။ ဝၢၼ်ႈႁႆးဢမ်ႇႁတ်းႁပ်ႉၶဝ်ၶႃႈၼႃႇ။ ႁဝ်းဢမ်ႇႁတ်းႁပ်ႉၸဝ်ႈ ပေႃးဝႃႈမိူဝ်ႈလဵဝ်ၼႆႉ ႁဝ်းငဵင်းၶျၢမ်းယေးၵၼ်တင်းမၢၼ်ႈၼႆၶႃႈၼေႃႈ။ ၵမ်းၼႆႉ ပေႃးဝႃႈဝၢၼ်ႈႁႆးၶဝ်ဢမ်ႇႁပ်ႉႁဝ်းၼႆၵေႃႈ ၵမ်းၼႆႉ မၼ်းၸဝ်ႈၵေႃႈလႆႈပွၵ်ႈဝၢႆႇသၢႆၶိုၼ်းမႃး ၶၢမ်ႈၶူင်းမႃး မႃးတင်ႈငဝ်ႈၸိုင်ႈလွႆတႆးလႅင်း ယူႇတေႃႇထိုင်မိူဝ်ႈတၼ်းဝၼ်းမိူဝ်ႈၼႆႉၶႃႈၼႃႇ။ မၼ်းၸဝ်ႈၵေႃႈ ၸုၵ်းယူႇၼိူဝ်လမ်းၶႅင်လမ်းၶႃၸဝ်ႈၵဝ်ႇၶႃႈၼေႃႈ။ ဢမ်ႇလႆႈၵႂႃႇပဵၼ်လုၵ်ႈၼွင်ႉၽႂ် ဢမ်ႇလႆႈၵႂႃႇပဵၼ်တပႄးၽႂ်ၶႃႈၼေႃႈ။ ၵမ်းၼႆႉ မၼ်းၸဝ်ႈၵေႃႈ မႃးၶွတ်ႇၽွတ်ႈဢဵၼ်ႁႅင်း မီးဢဵၼ်ႁႅင်းၶိုၼ်ႈမႃးယဝ်ႉ သမ်ႉၶိုၼ်းမိူဝ်းၵႂႃႇမိူင်းတႆးပွတ်းႁွင်ႇၶႃႈၼေႃႈ။ ၵွပ်ႈပိူဝ်ႈဝႃႈ တၢင်းဝၢၼ်ႈႁႆးၶဝ်ၵေႃႈ ဢမ်ႇႁဵတ်းၵၢၼ်ဝၢၼ်ႈၵၢၼ်မိူင်းသင်ၶႃႈၼေႃႈ။ ဝၼ်းဝၼ်းၼႆႉၵေႃႈ ပီပီၼႆႉၵေႃႈ ႁုင်ယႃႈမႃႉယႃႈၽိၼ်ႇၽိူၵ်ႇ ႁႂ်ႈလႆႈသူင်ႇၶၢႆၵႂႃႇ ၵူႈတီႈၵူႈတၢင်းဝႆႉၶႃႈၼေႃႈ။ ၵမ်းၼႆႉ ၽိူဝ်ႇဝႃႈ ၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းၶဝ် မိူဝ်းၵႂႃႇမိူင်းတႆးပွတ်းႁွင်ႇယဝ်ႉၼႆ သမ်ႉၶႅၼ်ၼႃႈတီႈၵမ်းမၼ်းၼႃႇ။ မိူဝ်ႈတႄႇၼႆႉ ပလွင်ၶႅၼ်ၵူၺ်းၵေႃႈ ဝၢၼ်ႈႁႆးတႄႉ ဢမ်ႇပႆႇၶႅၼ်။ ၵမ်းၼႆႉ ပလွင်ၶဝ်ဝႃႈ ဢၼ်ၼႆႉ မၼ်းမႃးတၢင်းပွတ်းၼႆႉ ပဵၼ်ၼႃႈတီႈႁဝ်းၼႆ ႁဝ်းလူဝ်ႇယိုဝ်း။ ပလွင်ၶဝ်ယိုဝ်း လၵ်ႉမူၵ်းယိုဝ်း။ ယိုဝ်းၵေႃႈဢမ်ႇပေႉ။ ၵမ်းလိုၼ်းသုတ်းမႃးၼႆႉ ၵႂႃႇႁွင်ႉဝၢၼ်ႈႁႆးမႃးယိုဝ်းၸွႆႈ၊ ဝၢၼ်ႈႁႆးၵေႃႈ သမ်ႉယုမ်ႇၵႂၢမ်းၶဝ်တႄႉ ႁႂ်ႈယိုဝ်းၸွႆႈၶႃႈၼႃႇ။ သွင်ၸုမ်းၼႆႉ မၢင်ၸုမ်းလဵဝ် ပႆႇပေႉလႆႈ ၵႂႃႇႁွင်ႉဝႃႉမႃးၸွႆႈၼႆထႅင်ႈ၊ ၵႂႃႇႁွင်ႉမၢၼ်ႈမႃးၸွႆႈ သီႇၸုမ်း မၢင်ၸုမ်းလဵဝ်ၵေႃႈ လွႆတႆးလႅင်းၵေႃႈ ဢမ်ႇၶၢမ်ႇလႆႈၶႃႈၼႃႇ။ ၵွပ်ႈပိူဝ်ႈဝႃႈ ပိူၼ်ႈသီႇၸုမ်း ႁဝ်းမီးၸုမ်းလဵဝ်ၶႃႈၼႃႇ။ ၵမ်းလိုၼ်းသုတ်းမႃး လွႆတႆးလႅင်းၵေႃႈ ထွႆလူင်းမႃးႁေၶႃႈၼေႃႈ။ ၵမ်းလိုၼ်းသုတ်းမႃးၼႆႉ လမ်းၶဝ်ႈမႃး ၶဝ်ဝႃႈ မိူဝ်ႈတႄႇၸႃႉၼႆႉ လွႆတႆးလႅင်းၼႆႉ ပဵၼ်ၼႃႈတီႈပွတ်းၸၢၼ်း၊ ၶဝ်ၼႆႉ ပဵၼ်ၼႃႈတီႈပွတ်းႁွင်ႇ။ ပေႃးဝႃႈ လွႆတႆးလႅင်းၼႆႉ ထွႆမိူဝ်းၵႂႃႇတၢင်းပွတ်းၸၢၼ်းယဝ်ႉ ပွတ်းႁွင်ႇၼႆႉ ႁဝ်းတေပုၼ်ႈၽွၼ်း မူႇၸေႊ ၼမ်ႉၶမ်းၼႆႉ ႁဵတ်းႁႂ်ႈမၼ်းၶိုၼ်ႈယႂ်ႇမိူၼ်ပၢင်သၢင်းၼႆ ၽၢႆႇၼႂ်း 6 လိူၼ်ၼႆၶႃႈၼႃႇ။ ဢၼ်ၼႆႉ ၶေႃႈၵႂၢမ်းၸဝ်ႈႁိၼ်သႅင်ဝႃႈၶႃႈၼေႃႈ။ ပဵၼ်ႁိုဝ်ၶႃႈ လွႆတႆးလႅင်းထွႆမႃးၼႆႉ ၶဝ်ႈတင်း 3 ပီယဝ်ႉၶႃႈၼႃႇ။ မိူင်းတႆးပွတ်းႁွင်ႇ ၸွင်ႇပႃႈၵတ်းယဵၼ်။ ၵမ်းၼႆႉ သမ်ႉမႃးဢဝ်ၼႄးဢပျတ်ႈတၢင်းၽိတ်းသႂ်ႇ ပေႃႈမႄႈပီႈၼွင်ႉၵူၼ်းမိူင်းထႅင်ႈဝႃႈ ပဵၼ်ၸႂ်ၶူဝ်းလၢႆးဢေႃႈ၊ လူဝ်ႇလႆႈလိုပ်ႈဢွၵ်ႇၼႂ်းပိုၼ်ႉတီႈဢေႃႈ ႁႂ်ႈၼႃႇ။ ၶႃႈတေပၼ်ႁႅင်းသိုၵ်း ၸႂ်သိုၵ်းၶူဝ်းလၢႆးႁဝ်းၶဝ် ၵူႈၸဝ်ႈၵူႈပႃးဝႃႈၶႃႈၼႃႇ။ သူၸဝ်ႈၵူႈၸဝ်ႈၵူႈပႃးၼႆႉ သူၸဝ်ႈပဵၼ် တပ်ႉသိုၵ်း ပေႃႈမႄႈပီႈၼွင်ႉၵူၼ်းမိူင်းတႆး ဢၼ်ၸႅတ်ႈဢၼ်ၸၢင်ႇ ဢၼ်မၢၼ်ႇဢၼ်မႅၼ်ႈမၼ်းယဝ်ႉ။ သူၸဝ်ႈဢမ်ႇလူဝ်ႇလႆႈၸႂ်လဵၵ်ႉ ယဝ်ႉၵေႃႈ သူၸဝ်ႈဢမ်ႇလူဝ်ႇလႆႈၸႂ်တူၵ်းၶႃႈၼႃႇ ၶူဝ်းလၢႆးႁဝ်းၶဝ်။ ပေႃးမီးဢူဝ်းၵၢတ်ႇတိုဝ်ႉတၢင်းမၼ်းၼႆႉ ၶႂ်ႈႁႂ်ႈသူၸဝ်ႈၼႆႉ ထူဝ်းသိုၵ်းၶိုၼ်ႈမိူဝ်းၵႂႃႇၶိုၼ်းမိူင်းတႆးပွတ်းႁွင်ႇ။ ပိူၼ်ႈႁဵတ်းပၼ်ၵူၼ်းမိူင်းတႆးႁဝ်း တၢၼ်ႇၼႆႉၶႃႈ ၸဝ်ႈႁဝ်းၶဝ်ၶႃႈၼႃႇ။ ၶႂ်ႈႁႂ်ႈတပ်ႉသိုၵ်းၶူဝ်းလၢႆးႁဝ်းၶဝ်ၼႆႉ ထူဝ်းသိုၵ်းၶိုၼ်ႈမိူဝ်းၵႂႃႇၶိုၼ်းမိူင်းတႆးပွတ်းႁွင်ႇၶႃႈၼႃႇ။ မႃးပၢၵ်ႇၵွင်ႈၸဝ်ႈႁဝ်းၶဝ်ဢမ်ႇတၼ်း၊ ပေႃးပၢၵ်ႇၵွင်ႈၸဝ်ႈႁဝ်းၶဝ်ဢမ်ႇတၼ်း တႃႇၸဝ်ႈႁဝ်းၶဝ် တေဢိုပ်းၶဝ်ႈဢိုပ်းၼမ်ႉ ဢၼ်ဝႃႈမၼ်းမီးၶႃႈၼေႃႈ၊ မၼ်းမီး။ ၽႂ်ပဵၼ်ပေႃႈမႄႈပီႈၼွင်ႉၶူဝ်းၶဵဝ်ၼႃႇ၊ ၽႂ်ပဵၼ်ပေႃႈမႄႈပီႈၼွင်ႉၶူဝ်းၶဵဝ် ၸဝ်ႈႁဝ်းၶဝ် မိူဝ်းၵဵပ်းၶွၼ်ႇလႆႈၶႃႈၼႃႇ၊ ၵဵပ်းၶွၼ်ႇလႆႈတင်းမူတ်းတင်းသဵင်ႈ။ သင်ၸိူဝ်ႉဝႃႈ တပ်ႉ ပေႃႈမႄႈပီႈၼွင်ႉၶူဝ်းၶဵဝ်ၼၼ်ႉၶႃႈၼေႃႈ ဢမ်ႇၶၢမ်ႇလႆႈဢေႃႈၼႆၵေႃႈ ႁႂ်ႈၶဝ်ပၢႆႈၵႂႃႇယူႇဝၢၼ်ႈႁႆး မိူၼ်ၸိူင်ႉၼင်ႇၶူဝ်းၶဵဝ်ႁဵတ်းႁင်းၶူဝ်းလၢႆးၼႆၶႃႈၼႃႇ၊ ႁဵတ်းႁင်းပေႃႈမႄႈၶူဝ်းလၢႆးၼႆႉ မိူဝ်းၵဵပ်းၶွၼ်ႇ ၵဵပ်းၶဝ်ႈ ၵဵပ်းငိုၼ်း ၼိူဝ်တပ်ႉသိုၵ်း ပေႃႈမႄႈပီႈၼွင်ႉၶူဝ်းၶဵဝ်။ သင်ၸိူဝ်ႉဝႃႈၶဝ်ဢမ်ႇၶၢမ်ႇလႆႈယဝ်ႉ ဢမ်ႇသႂ်ႇလႆႈယဝ်ႉ ႁႂ်ႈၶဝ်ပၢႆႈၶဝ်ႈၵႂႃႇယူႇတီႈငဝ်ႈငုၼ်းဝၢၼ်ႈႁႆးပုၼ်ႉၶႃႈၼႃႇ။ ႁဝ်းၵေႃႈလူဝ်ႇတွပ်ႇတႅၼ်းပၼ်ၵၼ်ၸိူင်ႉၼႆၶႃႈ။ မိူဝ်ႈလႂ်မိူဝ်ႈပိူၼ်ႈႁဵတ်းၼိူဝ်ႁဝ်းၶႃႈၸိူင်ႉၼႆ ႁဝ်းၶႃႈၵေႃႈလူဝ်ႇႁဵတ်းၸိူင်ႉၼႆပၼ်ၶိုၼ်းပီႈၼွင်ႉၶူဝ်းၶဵဝ်ၶဝ်ၶႃႈၼႃႇ။ မိူဝ်ႈလႂ်မိူဝ်ႈပိူၼ်ႈတူၺ်းပွတ်းတေႃႇႁဝ်းၶႃႈၼေႃႈ ႁဝ်းၶႃႈၵေႃႈလူဝ်ႇတူၺ်းပွတ်းတေႃႇပိူၼ်ႈၶိုၼ်းၶႃႈၼႃႇ။ ၵူၺ်းၵႃႈၼႂ်းၸႂ်တပ်ႉသိုၵ်းၶူဝ်းလၢႆးၶဝ်တႄႉ တေဝူၼ်ႉဝႃႈ မၼ်းပဵၼ်ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းလူင် ပေႃႈမႄႈၶူဝ်းၶဵဝ်ၵေႃႈပဵၼ်တႆးႁဝ်းလူင်ၼႆ။ ၵူၺ်းၵႃႈ ၽၢႆႇတၢင်းၶူဝ်းၶဵဝ်မၼ်းသမ်ႉဝူၼ်ႉဝႃႈၼၼ်ၶႃႈၼႃႇ။ ဢၼ်ပဵၼ်ပေႃႈမႄႈပီႈၼွင်ႉၶူဝ်းလၢႆးၼႆႉ မၼ်းဝူၼ်ႉဝႃႈ ၶဝ်ၼႆႉပဵၼ်ၵူၼ်းၶူဝ်းလၢႆးလူင်ၼႆ ဢမ်ႇပၼ်ယူႇၼႂ်းထုင်ႉၼႆႉၼႆ။ မိူဝ်ႈၶႃႈ ၽႂ်ဢမ်ႇလွမ်ႁူဝ်ႉမၼ်းဝႆႉၶႃႈၼႃႇ မိူင်းတႆးၼႆႉ ၸဝ်ႈႁဝ်းၶဝ်မီးဢၶႂၢင်ႉဢယေးၵႂႃႇလႆႈၵူႈတီႈၶႃႈ။ ၶူဝ်းၶဵဝ်ၶဝ်ၼႆႉ ပူၼ်ႉပႅၼ်လူင်းမႃးပွတ်းၸၢၼ်းဢဝ်ၶႃႈ ဝၼ်းမိူဝ်ႈၼႆႉၶႃႈၼႃႇ မႃးၽႅဝ်တၢင်းလၢႆးၶႃႈမိူင်းၵိုင် မႃးၽႅဝ်တၢင်းလၢႆးၶႃႈမိူင်းၵိုင်။ ဢၼ်တီႈၶဝ်သွၵ်ႈတဝ်ထိူၼ်ႇတဝ်ၶိူဝ်းတဝ်ပႃႇ ၸိူဝ်းၼၼ်ႉၼႆလႄႈ ထၢမ်ႁႃၶၢဝ်ႇၶူဝ်းလၢႆးၼၼ်ႉတႄႉ ၶဝ်ဢမ်ႇဢွၵ်ႇၶၢဝ်ႇၶႃႈၼႃႇ ၶဝ်ဢမ်ႇဢွၵ်ႇၶၢဝ်ႇ။ ၶဝ်ဢွၵ်ႇၶၢဝ်ႇဝႃႈ ၶူဝ်းလၢႆးႁၢင်ႈၵၢင်မၢၵ်ႇၵၼ်ၼၼ်ႉဢေႃႈ မၢၵ်ႇတႅၵ်ႇသႂ်ႇၵူၼ်းမိူင်းၵၼ်ၼႆဢေႃႈၼႆ။ တီႈတႄႉမၼ်း တီႈၶူဝ်းလၢႆးၵႂႃႇႁၢင်ႈၵၢင်မၢၵ်ႇၼႆႉ ပေႃးႁဝ်းၶႃႈပဵၼ်ၶူဝ်းလၢႆးၵေႃႈ မၼ်းၵေႃႈလီႁၢင်ႈၵၢင်ယူႇမိူၼ်ၵၼ်။ ၵွပ်ႈပိူဝ်ႈဝႃႈ ၶီႇတႃးၵႃးၶဝ်ႈဝၢၼ်ႈၼိုင်ႈ ဢွၵ်ႇဝၢၼ်ႈၼိုင်ႈ ႁႂ်ႈလႄႇၸွပ်ႇထၢမ်ႁႃၶၢဝ်ႇၶူဝ်းလၢႆး။ ၵမ်းၼႆႉ ၽိူဝ်ႇဝႃႈၶူဝ်းလၢႆးၵႂႃႇၵၢင်မၢၵ်ႇယဝ်ႉၼႆ ၶဝ်သမ်ႉမႃး ႁမ်ႉမႅၼ်ႈမိူဝ်ႈထူဝ်းၵႃးၵူၼ်းမိူင်းမႃးၼႆ ၵူၼ်းမိူင်းသမ်ႉမႃးယဵပ်ႇၺႃးၼၼ်ႉၶႃႈၼႃႇ။ ဢၼ်ၼႆႉၶႃႈ ပဵၼ်ပၼ်ႁႃၵၼ်ၼႆၶႃႈၼႃႇ။ သင်ၸိူဝ်ႉဝႃႈ ၶူဝ်းၶဵဝ်ဢမ်ႇၶီႇၵႃးၶဝ်ႈဝၢၼ်ႈဢွၵ်ႇဝၢၼ်ႈ ႁႂ်ႈၵႂႃႇထၢမ်ႁႃၶၢဝ်ႇၶူဝ်းလၢႆး ၵႂႃႇလႃႉလိုပ်ႈလမ်းၶူဝ်းလၢႆး ပေႃးၼႆၸိုင် ၶူဝ်းလၢႆးၵေႃႈတေဢမ်ႇႁၢင်ႈၵၢင်မၢၵ်ႇၸိူင်ႉၼၼ်ၵေႃႈၶႃႈၼႃႇ။ ၵူၺ်းၵႃႈ တပ်ႉသိုၵ်းပလွင်ၶဝ်ၵေႃႈ ႁမ်ႉၶႂ်ႈႁႂ်ႈၶူဝ်းၶဵဝ်ၵွႆၵေႃႈၶႃႈ။ ပလွင်ၶဝ်ၵေႃႈ ထႃႈတေႁွတ်ႈၸိုမ်းမႃးတၢင်းမိူင်းၵိုင်ၼႆၵေႃႈ ၸၢင်ႈပဵၼ်လႆႈ မႃးၽႅဝ်တၢင်းတူင်ႇလၢဝ်း မိူင်းၵိုင် ပၢင်ၵေႇတူႉၼႆႉ ပလွင်ၶဝ်မႃးလၵ်ႉႁၢင်ႈၵၢင်မၢၵ်ႇဝႆႉလႄႈ မႃးယဵပ်ႇၺႃး ၶူဝ်းၶဵဝ်ဢမ်ႇၵႂႃႇၼႄဝႃႈပဵၼ်မၢၵ်ႇၶူဝ်းလၢႆးၼႆၵေႃႈ ၸၢင်ႈပဵၼ်လႆႈ။ ပလွင်မၼ်းၵေႃႈၼုင်ႈၶူဝ်းလၢႆးယူႇၶႃႈၼႃႇ။ သိုၵ်း PDF ၵေႃႈ မၼ်းၵေႃႈၼုင်ႈၶူဝ်းလၢႆးၶႃႈၼႃႇ။ RCSS ၵေႃႈၼုင်ႈၶူဝ်းလၢႆး မိူဝ်ႈလဵဝ်ၼႆႉ ၶူဝ်းလၢႆးမၼ်းၼမ်ၼႃႇၶႃႈ။ ဢၼ်ၼုင်ႈၶူဝ်းလၢႆးၼႆႉ မီးသိုၵ်းတပ်ႉၸုမ်းလႂ်ၵူၺ်းၶႃႈ မိူဝ်ႈလဵဝ်ၼႆႉ ၵိုတ်းၸုမ်းဝၢၼ်ႈႁႆးလႄႈ တင်းၸုမ်းဝႃႉ တင်းမိူင်းလၢႆးၶႃႈယူႇၼေႃႈ ဢၼ်ၼုင်ႈၶူဝ်းလၢႆးၼႆႉ။ တီႈလိူဝ်ၼႆႉ ပိူၼ်ႈၼုင်ႈၶူဝ်းလၢႆးၵၼ်မူတ်းယဝ်ႉၶႃႈ။ ၶၢင်ၵေႃႈၼုင်ႈၶူဝ်းလၢႆး ပလွင်ၵေႃႈၼုင်ႈၶူဝ်းလၢႆးၵၼ်မူတ်းယဝ်ႉၶႃႈ။ မၼ်းပဵၼ်ၸိူင်ႉၼႆ။ ၶႃႈၶႂ်ႈမွၵ်ႇလၢတ်ႈထိုင် သိုၵ်းၵူဝ်းလၢႆးႁဝ်းၶဝ်ဝႃႈ ၸဝ်ႈႁဝ်းၶဝ် ၵႂႃႇလႆႈၵူႈတီႈၶႃႈ မိူင်းတႆးႁဝ်းၶႃႈၼႆႉၶႃႈၼႃႇ။ ၶဝ်ၵႂႃႇမိူင်းတႆး ပွတ်းႁွင်ႇ ပွတ်းဢွၵ်ႇ ပွတ်းတူၵ်း ပွတ်းၸၢၼ်း လႆႈမူတ်းၶႃႈၼႃႇ။ မၼ်းလူဝ်ႇထွၵ်ႈတေႃႇၼႃႈၽႂ်ၶႃႈ။ ပိူၼ်ႈမီးၵွင်ႈ ႁဝ်းမီးၵွင်ႈ ပေႃးတူၺ်းမၼ်း ပေႃးႁူထုၵ်ႇတႃၵေႃႈ ထုၵ်ႇလီသၵ်းၵေႃႈ သၵ်းတိၵ်းတိၵ်းဢဝ်ၶႃႈၼႃႇ။ ၶူဝ်းလၢႆးႁဝ်းၶႃႈၼႆႉၵေႃႈ ပိူၼ်ႈဢမ်ႇယၢမ်ႈႁဵတ်း တင်းၶူဝ်းလၢႆးႁဝ်းၶႃႈ ၵႃးပေႃႇတႅတ်ႈၶႃႈၼႃႇ။ ၶူဝ်းၶဵဝ်ၼႆႉတႄႉ ပေႃးတုၵ်ႉတႃပိူၼ်ႈတႄႉ ၵွင်ႈၼႂ်းမိုဝ်းၸဝ်ႈၵဝ်ႇၼႆႉ မီးဝႆႉတဵမ်တီႈတဵမ်ထူၼ်ႈ ဢမ်ႇႁတ်းယိုဝ်းပိူၼ်ႈၶႃႈ ပေႃးပဵၼ်ပိူၼ်ႈၶႃႈၼႃႇ။ ၵူၺ်းၵႃႈ ပေႃးပဵၼ်တႆးႁဝ်းၵၼ်ၼႆဝႃႈ ပဵၼ်ၽူႈၶဵၼ်ႁဝ်း ပဵၼ်တႆး ပေႃးပဵၼ်မၢၼ်ႈတႄႉ ႁဝ်းတေၵႂႃႇၸွႆႈ ပူၵ်ႇၶျူဝ်းမူးၸီး မိၼ်းဢွင်ႇလၢႆႇ ၽႅဝ်မိူင်းမၢၼ်ႈၼႆ တေဢၢၼ်းဢဝ် သိုၵ်းၵူဝ်ႇမၢၼ်ႇတူဝ်ႇၶဝ်ပဵၼ် သိုၵ်းၵူဝ်ႇမၢၼ်ႇတူဝ်ႇၶဝ်ပဵၼ်မိုၼ်ႇပၢႆၶႃႈဝႃႈ တတွင်းၸေႃႇၼႆၶႃႈၼေႃႈ။ ၶဝ်ဝႃႈ ၶဝ်ၶႂ်ႈဢူတ်းသမ်ႇဢူတ်းၵျႂႃးၼႆ ပိူၼ်ႈၵေႃႈ ၶဝ်ဝႃႈ တပ်ႉသိုၵ်းၶိုၵ်ႉတွၼ်းၵေႃႈ မီးမိုၼ်ႇပၢႆၼႆ ၶဝ်ဝႃႈၼႃႇ။ ပေႃးဢမ်ႇပႆႇပႃးတပ်ႉသိုၵ်းၶိုၵ်ႉတွၼ်းၼႆ တေမီးယူႇမွၵ်ႈသွင်သၢမ်မိုၼ်ႇ မၼ်းတေၶႂ်ႈဢူတ်းတူဝ်မၼ်းဝႃႈၼႆၶႃႈ ၶူဝ်းၶဵဝ်ၼႆႉၶႃႈၼႃႇ။ ပေႃးဝႃႈတပ်ႉသိုၵ်းမၼ်းမီးယူႇမွၵ်ႈသွင်သၢမ်မိုၼ်ႇတႄႉတႄႉ မၼ်းၵေႃႈဢမ်ႇၵႂႃႇႁွင်ႉဝႃႉမႃးၸွႆႈမၼ်းၶႃႈလေႃႇ ပီႈၼွင်ႉႁဝ်းၶဝ်ၶႃႈၼႃႇ။ မၼ်းၵေႃႈမီးယူႇမွၵ်ႈသွင်သၢမ်ႁဵင် သီႇႁႃႈႁဵင် မွၵ်ႈၼႆႉၵူၺ်း။ တႄႇဝႃႈမၼ်းၵေႃႈ ဢူတ်းသမ်ႇဢူတ်းၵျႂႃးၼႆ ပိူၼ်ႈၽွင်ႈ ၵူဝ်ႇမၢၼ်ႇတူဝ်ႇမၼ်းမီးမိုၼ်ႇပၢႆၼႆ ၶဝ်ဝႃႈၼႃႇ။ ႁဝ်းၶႃႈမႃးတူၺ်းၵူၼ်းသွၼ်ၵၢၼ်ၶဝ်ၼႆႉ ဢမ်ႇလိူဝ်သေမႄႈယိင်းထဝ်ႈမႄႈယိင်းဢူဝ်ႇၶႃႈၼေႃႈ။ ဢမ်ႇၸၢင်ႈၵႂႃႇၺွပ်းၵူၼ်းၼုမ်ႇၵႃႈလႂ်မႃးၼႃႇ။ ၵူၼ်းထဝ်ႈၵူၼ်းၵႄႇၵေႃႈဢမ်ႇဝႆႉ ၵူၼ်းၸၢႆးၵူၼ်းယိင်းဢမ်ႇဝႆႉ ၵႂႃႇၺွပ်းမႃးမူတ်း ႁဵတ်းသိုၵ်းၶႃႈၼႃႇ။ ႁဵတ်းသိုၵ်းယဝ်ႉ ၶမ်ႉၸႃႇယိုဝ်းၽႂ် သမ်ႉမႃးယိုဝ်းတႆးႁဝ်းၵူၺ်း။ ဢၼ်ပဵၼ်ပိူၼ်ႈၸိူဝ်းၼၼ်ႉတႄႉ ၵူမ်ႈႁူဝ်ငွၵ်းငွၵ်း ငွၵ်းငွၵ်းတေႃႇပိူၼ်ႈၶႃႈ ဝၼ်းမိူဝ်ႈၼႆႉၶႃႈၼႃႇ။ ဢမ်ႇႁတ်းႁႄႉႁၢင်ႈၼိူဝ်ပိူၼ်ႈ ဢမ်ႇႁတ်းၶဵင်ႇတႃႉဢဵၼ်ႁႅင်းပိူၼ်ႈ သင်သေၸိူဝ်ႉသေမဵဝ်း။ ၼႂ်းၸဵတ်းၸုမ်းပွတ်းႁွင်ႇ ၶဝ်ၵေႃႈၵႂႃႇပဵၼ်တပႄးပိူၼ်ႈ ၵႂႃႇပဵၼ်ၶႃႈလိပ်းပိူၼ်ႈဢႃႈ။ မၼ်းပဵၼ်ၸိူင်ႉၼႆၶႃႈ ပီႈၼွင်ႉၶဝ်။ မၢၼ်ႈၼႆႉ လိုဝ်ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈၼႆႉပၢႆႈ၊ ဢၼ်ပၢႆႈၵေႃႈပၢႆႈ ဢၼ်တၢႆၵေႃႈတၢႆ ဢၼ်ႁၢႆၵေႃႈႁၢႆ။ မၢၼ်ႈဢဝ်ၾႆးတူတ်ႇၾႆးၽဝ် ပေႃႈမႄႈၵူၼ်းမိူင်းၵေႃႈ ၺႃးမႃးၼမ်ၼႃႇယဝ်ႉ။ ၵမ်းၼႆႉသမ်ႉၵႃႈ ၶူဝ်းၶဵဝ်ၶဝ်ၵေႃႈသမ်ႉ ယၢင်ႈၸွမ်းႁွႆးတိၼ်မၢၼ်ႈ ဢၼ်မၢၼ်ႈႁဵတ်းပၼ်တႆးၶိုၼ်း တႅပ်းသီႇတႅပ်းၼၼ်ႉၶႃႈၼႃႇ၊ ၽႅတ်ႈလႄႈၽႅတ်ႈဝႃႈၼၼ် တတ်းၶဝ်ႈၼမ်ႉတၢင်းၵိၼ်ဝႃႈ တတ်းၵၢၼ်ၶၢဝ်ႇၵၢၼ်ငၢဝ်းဝႃႈ ႁဵတ်းၼႆၶႃႈၼေႃႈ။ တတ်းလွင်ႈတၢင်းၵႃႉတၢင်းၶၢႆၼႆႉ တတ်းလွင်ႈတၢင်းႁဵတ်းတၢင်းသၢင်ႈ ၵူၼ်းမိူင်းတႆးႁဝ်း ၼင်ႇႁိုဝ်ပေႃးတေဢမ်ႇလႆႈႁဵတ်းၼႃးႁဵတ်းႁႆႈ ပေႃးတေဢမ်ႇၵႃႉလႆႈၶၢႆလႆႈ ၼင်ႇႁိုဝ်ၵူၼ်းမိူင်းတႆးႁဝ်း ပေႃးတေၽၢၼ်ၼႆႉ ႁဝ်းတတ်းသီႇတတ်း ဢဝ်တတ်းသီႇတတ်းၶွင်မၢၼ်ႈၼႆႉ မႃးၸႂ်ႉၼိူဝ်ၵူၼ်းမိူင်းတႆးႁဝ်းၶႃႈၶိုၼ်းၶႃႈ။ ၶူဝ်းၶဵဝ်ဝၢၼ်ႈႁႆး မိူဝ်ႈတၼ်းဝၼ်းမိူဝ်ႈၼႆႉၶႃႈၼႃႇ။ ပေႃးပဵၼ်ၶႄႇၶဝ်ႈမႃးမိူင်းတႆးၼႆတႄႉ ဢဝ်ႁူမ်ႇလူမ်ႈပၼ်ၽႅဝ်ဝဵင်းလိူဝ်ႇၶႃႈဝႃႈၼႃႇ။ ၶႄႇၶဝ်ႈမႃးၸွႆႈ ဢၼ်ၼႆႉၶႃႈၼႃႇ ၶဝ်ၶႂ်ႈလႆႈၼႃႈ ၶဝ်ၶႂ်ႈလႆႈၼႃႈတီႈမိူင်းၶႄႇ ၶဝ်ၶႂ်ႈၶႄႇႁၼ်လီၶဝ်။ ပေႃးဝႃႈၶႄႇၶဝ်တေၺွပ်းၵျႃးၽႅၼ်ႉၼႆ တီႈတႄႉၶဝ်ၵေႃႈလၵ်ႉလဵင်ႉဝႆႉၵျႃးၽႅၼ်ႉ ၶဝ်ၵေႃႈသမ်ႉၺွပ်းၵဝ်ႇၶႃႈၼႃႇ ၶဝ်ၶႂ်ႈလႆႈၼႃႈတီႈၶႄႇ။ မၼ်းပဵၼ်ၸိူင်ႉၼႆၶႃႈ။ တေၵႂႃႇၸွႆႈမိၼ်းဢွင်ႇလၢႆႇ ၸွႆႈၵူၼ်းထူပ်းၽေးၽႅၼ်ႇလိၼ်ဝႆၼႆၶႃႈဝႃႈၼႃႇ။ ဢဝ်ၵႂႃႇၶႃႈလႃႈ ၶႃႈၶႅၼ်းၸူမ်းၶႃႈ။ မီးသွင်သၢမ်မိုၼ်ႇ ဢဝ်ၵႂႃႇႁႂ်ႈသီႇႁႃႈမိုၼ်ႇၼိုင်ႈၶႅၼ်းလီ။ ၶူၼ်ၶူဝ်း ၶူၼ်လဵင်း ၶူၼ်လုၵ်ႈ ၶူၼ်မေး သူၸဝ်ႈမိူဝ်းၵႂႃႇယူႇမိူင်းမၢၼ်ႈ မိူဝ်းၵႂႃႇယူႇၼေႇပျီႇတေႃႇပုၼ်ႉ ၸွမ်းမၢၼ်ႈပုၼ်ႉ ၼိုင်ႈၶႅၼ်းလီၶႃႈၼႃႇ။ သူၸဝ်ႈဝႃႈ ပေႃႈမႄႈပီႈၼွင်ႉၶူဝ်းလၢႆးၼႆႉ ႁႂ်ႈၵႂႃႇယူႇၼႂ်းပိုၼ်ႉတီႈၶူဝ်းလၢႆးၼႆႁႃႉ။ သူၸဝ်ႈၵေႃႈပဵၼ်ၸႂ်မၢၼ်ႈဢႃႉ သူၸဝ်ႈၵေႃႈလူဝ်ႇၶူၼ်လုၵ်ႈၶူၼ်လၢင်းသူ ၶူၼ်လုၵ်ႈၶူၼ်မေးသူ ၵႂႃႇယူႇၸွမ်းမၢၼ်ႈ ၼေႇပျီႇတေႃႇ ယၢင်ႇၵုင်ႇ မၼ်းတလေးပုၼ်ႉၶႃႈ။ ပေႃးၵႂႃႇယူႇယၢင်ႇၵုင်ႇ ၼေႇပျီႇတေႃႇ မၼ်းတလေးယဝ်ႉၼႆ ၸုမ်းလွၼ်ႉၵျွင်း PDF လႄႈတင်းၶၢင်ၶဝ် ပိူၼ်ႈသမ်ႉတေသင်ႇသွၼ်ႁူလႄႈတင်းမၢၼ်ႈ သၵ်းၶွင်လေႃးၵၼ်ၶႃႈၼႃႇ။ မိူဝ်ႈလဵဝ်ၼႆႉ PDF ၶဝ်ၵေႃႈ ဢဵၼ်ႁႅင်းပိူၼ်ႈယႂ်ႇၶိုၼ်ႈမႃး ၵူႈမိူဝ်ႈၵူႈဝၼ်းယဝ်ႉၼႃႇ။ PDF လႄႈတင်းၶၢင်ၶဝ် တင်းယၢင်းလႅင်ယၢင်းၽိူၵ်ႇၶဝ် ပိူၼ်ႈႁူမ်ႈမိုဝ်းၵၼ်ယဝ်ႉလႄႈ လုၵ်ႉၽိုၼ်ႉမၢၼ်ႈ ၵူႈမိူဝ်ႈၵူႈဝၼ်းၶႃႈ။ မိူၼ်ၸိူင်ႉၼင်ႇ ဝဵင်းလူင်လႃႈသဵဝ်ႈၼႆႉ ၵူဝ်းၵၢင်ႉၶဝ်ထွႆဢွၵ်ႇ ႁႅင်းလႄႈ ၵူဝ်းၵၢင်ႉၶဝ်ထွႆဢွၵ်ႇ ဝဵင်းလူင်လႃႈသဵဝ်ႈၼႆႉ ယွၼ်ႉပိူဝ်ႈဝႃႈ ၶႄႇၼႆႉ တဵၵ်းတဵင်ၶဝ် တေပိၵ်ႉပႅတ်ႈပၢႆးမၢၵ်ႈမီးၶဝ် တေႁုပ်ႈသိမ်းပႅတ်ႈငိုၼ်းၶဝ် တီႈၵႂႃႇၽၢၵ်ႇဝႆႉမိူင်းၶႄႇၼၼ်ႉ ၶဝ်ၵေႃႈငိူင်ႉဢွၵ်ႇပၢႆႈ။ ပေႃးဝႃႈၶဝ်ငိူင်ႉဢွၵ်ႇပၢႆႈသေတႃႉၼႆ ပလွင်ၸိူဝ်းၼႆႉ သမ်ႉတေၶိုၼ်းၶဝ်ႈဢဝ်တီႈယူႇၶႃႈၼႃႇ။ ၶၢင်ၶဝ် ပလွင်ၶဝ် PDF ၶဝ်ၸိူဝ်းၼႆႉ တေဢမ်ႇပၼ်သိုၵ်းမၢၼ်ႈၶိုၼ်းၶဝ်ႈမႃးၼႂ်းဝဵင်းလႃႈသဵဝ်ႈလႆႈၶႃႈၼေႃႈ။ သင်ၸိူဝ်ႉဝႃႈ ၶဝ်ၸဝ်ႈပၼ် သိုၵ်းပလွင်ၶဝ် သိုၵ်းမၢၼ်ႈၶဝ်မႃးၼႂ်းဝဵင်းလႃႈသဵဝ်ႈ လႆႈၶိုၼ်းတင်ႈၶိုၼ်းငဝ်ႈငုၼ်းလီငၢမ်းယဝ်ႉၼႆတႄႉၵေႃႈ တႃႇတပ်ႉသိုၵ်းလုၵ်ႉၽိုၼ်ႉ ၼႂ်းမိူင်းတႆးပွတ်းႁွင်ႇၼၼ်ႉ တေဢဝ်ပေႉမၢၼ်ႈဝႃႈ မၼ်းမီးဝၼ်းမၼ်းၶႃႈၼေႃႈ။ မၼ်းမီးဝၼ်းမၼ်းယဝ်ႉ။ ၵွပ်ႈပိူဝ်ႈဝႃႈ ၶူဝ်းၶဵဝ်ၼႆႉတႄႉၵေႃႈ မၼ်းၵေႃႈပဵၼ်ဢၼ်လဵဝ်ၵၼ်တင်းမၢၼ်ႈၵူၺ်း။ ၵွပ်ႈပိူဝ်ႈဝႃႈ ၶဝ်ၵေႃႈပဵၼ်တပ်ႉပဝ်ႇပဝ်ႇသူတ်းသူတ်း။ ႁဝ်းလူဝ်ႇလႆႈမေႃယူႇၸွမ်းငဝ်းလၢႆးမၼ်းဢေႃႈ၊ ႁဝ်းလူဝ်ႇလႆႈမေႃပဝ်ႇ လူဝ်ႇလႆႈမေႃသူတ်းဢေႃႈၼႆ ၶဝ်ၵေႃႈပဵၼ်မၢၼ်ႈၼုင်ႈၽႃႈတူင်ႇၵီႇမိူၼ်ၵၼ်ၼႆၼႃႇ။ ၽႃႈတူင်ႇၵီႇၼႆႉၼႆ ဢဝ်တၢင်းတႂ်ႈႁဵတ်းတၢင်းၼိူဝ်ၵေႃႈလႆႈ၊ ဢဝ်တၢင်းႁူဝ်ႁဵတ်းတၢင်းတိၼ် တၢင်းတိၼ်ႁဵတ်းတၢင်းႁူဝ်ၵေႃႈလႆႈၶႃႈၼေႃႈ။ ဢဝ်တၢင်းၼႃႈႁဵတ်းတၢင်းလင် တၢင်းလင်ႁဵတ်းတၢင်းၼႃႈၵေႃႈလႆႈ၊ ဢဝ်တၢင်းၼႂ်းႁဵတ်းတၢင်းၼွၵ်ႈ တၢင်းၼွၵ်ႈႁဵတ်းတၢင်းၼႂ်းၵေႃႈလႆႈ။ ၶေႃႈၵႂၢမ်းတီႈၶဝ်လၢတ်ႈ တၢင်းႁဵတ်းတၢင်းသၢင်ႈ ဢၼ်ၶဝ်ႁဵတ်းယူႇၼၼ်ႉ မၼ်းပိၼ်ႇပႅင်းလႅၵ်ႈလၢႆႈယူႇ ၵူႈၸူဝ်ႈၶၢဝ်းယၢမ်းၶႃႈ။ ပေႃးတွၼ်ႈတႃႇသိုၵ်းမၢၼ်ႈၶဝ် တွၼ်ႈတႃႇၶဝ်တေယူႇလွတ်ႈၼၼ်ႉလႆႈၶႃႈၼႃႇ။ ပေႃးတွၼ်ႈတႃႇတႆးႁဝ်းတႄႉဝႃႈ ပဵၼ်ၽူႈၶဵၼ်မၢႆၼိုင်ႈဢေႃႈ ၼႆၵမ်းလဵဝ်ၶႃႈၼႃႇ။ ပေႃးတွၼ်ႈတႃႇတႆးႁဝ်း သမ်ႉၶႂ်ႈမႃးႁူမ်ႈႁွမ်းဢႃႉ သမ်ႉၶႂ်ႈၵႂႃႇႁူမ်ႈႁွမ်း ၸိူဝ်းဢၼ်ပိူၼ်ႈၶႂ်ႈဢဝ်မိူင်းတႆး ၶႂ်ႈၸႅၵ်ႇထႅၵ်ႇမိူင်းတႆးၼၼ်ႉ တိၵ်းတိၵ်းၵူၺ်း။ ပဵၼ်ႁိုဝ်ၶႃႈလႃႇ ၸွႆႈပိူၼ်ႈတိုၵ်း RCSS မိူင်းတႆးပွတ်းႁွင်ႇၼႆႉ သူၸဝ်ႈၵေႃႈဢမ်ႇလႆႈၶႃႈၼႃႇ။ ၼႂ်းၼႃႈတီႈပွတ်းႁွင်ႇၼႆႉ သုမ်းပၼ်ပိူၼ်ႈမူတ်းမူတ်းၶႃႈ။ ဝၼ်းမိူဝ်ႈၼႆႉၵေႃႈ လိုၵ်ႉဢဝ်ၶႃႈၼေႃႈ။ ၶၢဝ်ႇတႆးၶမ်းလႃႇၵေႃႈ တေမီးမွၵ်ႈၵႃႈၼႆႉ။ သိုၵ်းတႆးႁဝ်းၶူဝ်းလၢႆးၼႆႉ ပဵၼ်သိုၵ်းပေႃႈမႄႈပီႈၼွင်ႉၵူၼ်းမိူင်း ဢၼ်ၸႅတ်ႈဢၼ်ၸၢၼ်ႇ ဢၼ်မၢင်ႇဢၼ်မႅၼ်ႈမၼ်းယဝ်ႉၶႃႈၼေႃႈ။ ၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းႁဝ်း ၵႂႃႇတၢင်းလႂ်ပႆတၢင်းလႂ်ၵေႃႈ ပိူၼ်ႈႁပ်ႉႁွမ်ၸူမ်းတွၼ်ႈ ဢမ်ႇဝႃႈပွတ်းႁွင်ႇ ပွတ်းၸၢၼ်း ပွတ်းဢွၵ်ႇၶႃႈၼေႃႈ။ မိူဝ်ႈၸဝ်ႈႁူဝ်ပဝ်ႈႁဝ်းၶဝ် လႆႈမိူဝ်းလူင်းပိုၼ်ႉတီႈ မိူင်းမူႇၸေႊ ၼမ်ႉၶမ်းၵေႃႈ မီးပီႈၼွင်ႉတႆးထုင်ႉမၢဝ်းၶဝ် ပိူၼ်ႈႁပ်ႉတွၼ်ႈၸဝ်ႈႁဝ်းၶဝ် တင်းၼမ်တင်းလၢႆၶႃႈၼေႃႈ။ မိူဝ်ႈၸဝ်ႈႁဝ်းၶဝ် တေၵႂႃႇၼေႇပျီႇတေႃႇ ၸိူဝ်းၼၼ်ႉ ပီႈၼွင်ႉတႃႈၶီႈလဵၵ်း ပွတ်းဢွၵ်ႇၶူင်းၵေႃႈ ႁပ်ႉတွၼ်ႈၸဝ်ႈႁဝ်းၶဝ် တင်းၼမ်တင်းလၢႆ။ ၶႃႈၶႂ်ႈပၼ်ႁႅင်းၸႂ် ၵေႃႉသိုၵ်းၵေႃႉႁၢၼ် ၶူဝ်းလၢႆးႁဝ်းၶဝ်ဝႃႈ ယႃႇပေထေႃႉ ယႃႇပေထွႆၶႃႈၼေႃႈ။ ယႃႇပေထွမ်ႇၵႂၢမ်းႁူဝ်လၢႆၵၢင်ပဝ်ႇ ၵႂၢမ်းဢမ်ႇမီးလွၼ်ႉမီးၵႅၼ်ႇ ၶေႃႈၵႂၢမ်းဢၼ်ၵႂႃႇႁပ်ႉၶၢမ်ႇဢဝ်ဝႃႇတၽူႈၶဵၼ်ၼႆႉ မႃးပေႉၵိၼ်တႆးႁဝ်း ၸိူဝ်းၼၼ်ႉ ၸဝ်ႈႁဝ်းၶဝ် ယႃႇပေဝႆႉၼႂ်းဢူၵ်း ယႃႇပေၸူၵ်းဝႆႉၼႂ်းၸႂ်ၶႃႈၼေႃႈ။ မၼ်းၽၢၼ်ႇမႃးၵေႃႈ ႁႂ်ႈမၼ်းၽၢၼ်ႇပႆၶႃႈၼေႃႈ။ ႁဵတ်းႁႂ်ႈလူမ်းထူဝ်းဝႆႉယိူဝ်ႈဝႆႉယႃၵႃႈၼၼ်ႉၵူၺ်းၼႆၶႃႈ။ ၶႂ်ႈပၼ်ႁႅင်းၸႂ် ၵေႃႉသိုၵ်းၵေႃႉႁၢၼ် ၶူဝ်းလၢႆးႁဝ်းၶဝ် ႁႂ်ႈယိပ်းငမ်းပၼ်မၼ်ႈ ၵမ်မၼ်ႈပၼ်ၵႅၼ်ႇ လွင်ႈမႄးႁၵ်ႉၽွမ်ႉၸွႆႈၶႃႈၼေႃႈ။ လွင်ႈၸိူဝ်ႉၸၢတ်ႈဝၢၼ်ႈမိူင်း ၽႃႇသႃႇ သႃႇသၼႃႇၶႃႈ ၵႂႃႇသေၵမ်းၼႆၶႃႈ။ မႂ်ႇသုင်ၶႃႈ။